ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈပႃႈပႃႈၼွင်ႉၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးႁဵၼ်းလိၵ်ႈၶႄႇၸွမ်းၵၼ် ဝၼ်းၼႆႉ ဝၼ်းဢိတ်းဝၼ်းဢွတ်းၶႃႈၼေႃႈ ဝၼ်းၶေႃႈသွင်ၶေႃႈ ၸိူင်ႉၼႆၶႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ဢီႇသီႇ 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 ၵႂၢမ်းတႆးပွင်ႇဝႃႈ ၸွမ်းၵၼ် ၸွမ်းၵၼ် ဢမ်ႇၵႂႃႇၸွမ်းၵၼ် ၸိူင်ႉၼႆၶႃႈႁႃႉ ၸိူင်ႉၼႆၶႃႈၼေႃႈ။ တၢင်ႉလိူၼ် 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 ၸႂ်ႈယဝ်ႉ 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 ၵႂၢမ်းတႆးပွင်ႇဝႃႈ ၸႂ်ႈယဝ်ႉ ၼႆၶႃႈၼေႃႈ။ သိုဝ်ႇၾိူၼ်း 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 ၼမ် ၼမ် ၸႂ်ႈၼမ်ၶႃႈၼေႃႈ ပဵၼ်ၼမ် ၼမ်ၼႃႇ ၸိူင်ႉၼႆၶႃႈၼေႃႈ။ ၵႂၢမ်းတႆးတေပွင်ႇဝႃႈ ၼမ်ၼႃႇ ၸိူင်ႉၼႆၶႃႈ။ ယႄႉသျိဝ်ႈ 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 လႅပ်ႈတႄႉ လႅပ်ႈတႄႉ သွင်ၵေႃႉၼႆႉ လႅပ်ႈၵၼ်ၼႃႇ ၸိူင်ႉၼႆၶႃႈၼေႃႈ။ လႅပ်ႈတႄႉ ၸိူင်ႉၼႆၶႃႈၼေႃႈ။ မၼ်းတေပွင်ႇၵႂၢမ်းတႆးဝႃႈ လႅပ်ႈတႄႉ ၼႆၶႃႈၼေႃႈ။ ထႅင်ႈၵမ်းၶႃႈၼေႃႈ။ ဢီႇသီႇ ဢီႇသီႇ ၸွမ်းၵၼ် ၸွမ်းၵၼ် တၢင်ႉလိူၼ် တၢင်ႉလိူၼ် ၸႂ်ႈယဝ်ႉ ၸႂ်ႈယဝ်ႉ သိုဝ်ႇၾိူၼ်း သိုဝ်ႇၾိူၼ်း ၼမ် ယႄႉသျိဝ်ႈ ယႄႉသျိဝ်ႈ လႅပ်ႈတႄႉ။ ဢေႃႈၶႃႈ ၼႃႈသွင်ၼႆၶႃႈၼေႃႈ။ ၸူင်ယူႇ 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 တီႈတႄႉတႄႉမၼ်းၼႆၶႃႈၼေႃႈ။ တီႈတႄႉတႄႉမၼ်းၼႆၶႃႈ။ ႁႆႈ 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 ပႆ ၵႂၢမ်းတႆးတေပွင်ႇဝႃႈ ပႆ ၼႆၶႃႈၼေႃႈ။ ၸႂ်ႈဢီႇသိုဝ်ႉ ၸႂ်ႈဢီႇသိုဝ်ႉ ထႅင်ႈၵမ်းၼႆၶႃႈၼေႃႈ။ ၵႂၢမ်းတႆးတေပွင်ႇဝႃႈ ထႅင်ႈၵမ်းၼႆၶႃႈၼေႃႈ။ လိူၼ် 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 ၵူၼ်း ၵႂၢမ်းတႆးတေပွင်ႇဝႃႈ ၵူၼ်းၼႆၶႃႈၼေႃႈ။ လိူၼ်ၼႆၶႃႈၼေႃႈ။ ၵိူဝ် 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 ဢၼ် လုၵ်ႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈ မၼ်းတေပွင်ႇဝႃႈ ၵူၼ်းၼႆႉႁႃႉ ၵူၼ်းၵေႃႉဢၼ် လုၵ်ႈဢွၼ်ႇၵေႃႉၼႆႉႁႃႉ ၸိူင်ႉၼႆၶႃႈၼႃႇၼေႃႈ။ ႁဝ်းတေႁွင်ႉဝႃႈ ဢၼ် လုၵ်ႈ ၸိူင်ႉၼႆၶႃႈၼေႃႈ။ ထႅင်ႈၵမ်းၶႃႈၼေႃႈ။ ၸူင်ယူႇ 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 တီႈတႄႉတႄႉမၼ်းၼႆၶႃႈၼေႃႈ။ ႁႆႈ ႁႆႈ ပႆ ၸႂ်ႈဢီႇသိုဝ်ႉ ၸႂ်ႈဢီႇသိုဝ်ႉ ထႅင်ႈၵမ်းၼႆၶႃႈၼေႃႈ။ လိူၼ် လိူၼ် ၵူၼ်းၼႆၶႃႈၼေႃႈ။ ၵူၼ်း ၵိူဝ် ၵိူဝ် ၵိူဝ်ၼႆၶႃႈၼေႃႈ။ ၵိူဝ် ဢၼ် လုၵ်ႈဢွၼ်ႇၵေႃႉၼႆႉႁႃႉ လုၵ်ႈဢွၼ်ႇၵေႃႉၼႆႉႁႃႉ ၸိူင်ႉၼႆၶႃႈၼေႃႈ။ မၼ်းတေပွင်ႇဝႃႈ လုၵ်ႈဢွၼ်ႇၵေႃႉၼႆႉႁႃႉ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ ၸူင်ယူႇ တီႈတႄႉတႄႉမၼ်း ႁႆႈ ႁႆႈ ပႆ ၸႂ်ႈဢီႇၸဵၼ်ႇ ၸႂ်ႈဢီႇသိုဝ်ႉၼႆၶႃႈၼေႃႈ။ ၸႂ်ႈဢီႇသိုဝ်ႉၼႆၶႃႈ။ ထႅင်ႈၵမ်းၼႆၶႃႈၼေႃႈ။ လိူၼ် လိူၼ် ၵူၼ်း ၵိူဝ် ၵိူဝ် ဢၼ် လုၵ်ႈဢွၼ်ႇၵေႃႉၼၼ်ႉ လုၵ်ႈဢွၼ်ႇၵေႃႉၼၼ်ႉၵေႃႉၼႆႉႁႃႉ ၸိူင်ႉၼႆၶႃႈၼႃႇၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းတိတ်းတၢမ်း ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ပေႃးဝႃႈ ၵူတ်းသျႄးၼႆၵေႃႈ သူးတွင်းႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်း ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁၼ်လီၵၼ်လႄႈၵေႃႈ ယႃႇပေလိုမ်း ၵူတ်းသျႄးဝႆႉၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းတိတ်းတၢမ်းၵၼ်ဝႆႉၶႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ တီႈမႃးႁဵၼ်းဢဝ်ၸွမ်းၵၼ် ဝၼ်းၼႆႉ ဝၼ်းၼွၼ်းၶႃႈ။ မႂ်ႇသုင်ၵူႈၵေႃႉၶႃႈ။